ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈၼေႃႈ သွၼ်ပၼ်လၢႆၶႃႈ။ မိူဝ်ႈလဵဝ်ထိုင်တူဝ်ၵႃႉၽႅတ်ႈယဝ်ႉၶႃႈၼေႃႈ။ မိူဝ်ႈလဵဝ်ထိုင်တူဝ်ၽႅတ်ႈသဵင်ၶၢတ်ႇၶႃႈၼေႃႈ။ ၵၢၼ်သွၼ်ၶႃႈ ၵၢၼ်သွၼ်မႆႉဢိုၵ်ႇၼႆႉၶႃႈၼေႃႈ။ တိုတ်းတၢင်ႇၵႃႉၽႅတ်ႈဢိုၵ်ႇၼႆႉၶႃႈ။ သိုပ်ႇဢဝ်တီႈၶေႃႈ 11 ၶႃႈၼေႃႈ။ ၾ တိုတ်းတၢင်ႇ ၵႃႉၽႅတ်ႈ ၾိုၵ်ႇ၊ ၾ တိုတ်းတၢင်ႇ ၵႃႉၽႅတ်ႈ ယၵ်း ၾိုၵ်ႇ၊ ၾ တိုတ်းတၢင်ႇ ၵႃႉၽႅတ်ႈ ယၵ်းၸမ်ႈ ၾိုၵ်ႈ၊ ၾ တိုတ်းတၢင်ႇ ၵႃႉၽႅတ်ႈ ၸမ်ႈၼႃႈ ၾိုၵ်း၊ ၾ တိုတ်းတၢင်ႇ ၵႃႉၽႅတ်ႈ ၸမ်ႈတႂ်ႈ ၾိုၵ်ႉ၊ ၾ တိုတ်းတၢင်ႇ ၵႃႉၽႅတ်ႈ ယၵ်းၶိုၼ်ႈ ၾိုၵ်ႊ။ ၾိုၵ် ၾိုၵ်ႇ ၾိုၵ်ႈ ၾိုၵ်း ၾိုၵ်ႉ ၾိုၵ်ႊ။ ၶေႃႈ 12 ၾ တိုတ်းတၢင်ႇ ၵႃႉၽႅတ်ႈ ၾိုၵ်ႇ၊ ၾ တိုတ်းတၢင်ႇ ၵႃႉၽႅတ်ႈ ယၵ်း ၾိုၵ်ႇ၊ ၾ တိုတ်းတၢင်ႇ ၵႃႉၽႅတ်ႈ ယၵ်းၸမ်ႈ ၾိုၵ်ႈ၊ ၾ တိုတ်းတၢင်ႇ ၵႃႉၽႅတ်ႈ ၸမ်ႈၼႃႈ ၾိုၵ်း၊ ၾ တိုတ်းတၢင်ႇ ၵႃႉၽႅတ်ႈ ၸမ်ႈတႂ်ႈ ၾိုၵ်ႉ၊ ၾ တိုတ်းတၢင်ႇ ၵႃႉၽႅတ်ႈ ယၵ်းၶိုၼ်ႈ ၾိုၵ်ႊ။ ၾိုၵ် ၾိုၵ်ႇ ၾိုၵ်ႈ ၾိုၵ်း ၾိုၵ်ႉ ၾိုၵ်ႊ။ ၶေႃႈ 13 မ တိုတ်းတၢင်ႇ ၵႃႉၽႅတ်ႈ မိုၵ်ႇ၊ မ တိုတ်းတၢင်ႇ ၵႃႉၽႅတ်ႈ ယၵ်း မိုၵ်ႇ၊ မ တိုတ်းတၢင်ႇ ၵႃႉၽႅတ်ႈ ယၵ်းၸမ်ႈ မိုၵ်ႈ၊ မ တိုတ်းတၢင်ႇ ၵႃႉၽႅတ်ႈ ၸမ်ႈၼႃႈ မိုၵ်း၊ မ တိုတ်းတၢင်ႇ ၵႃႉၽႅတ်ႈ ၸမ်ႈတႂ်ႈ မိုၵ်ႉ၊ မ တိုတ်းတၢင်ႇ ၵႃႉၽႅတ်ႈ ယၵ်းၶိုၼ်ႈ မိုၵ်ႊ။ မိုၵ် မိုၵ်ႇ မိုၵ်ႈ မိုၵ်း မိုၵ်ႉ မိုၵ်ႊ။ ၶေႃႈ 14 ယ တိုတ်းတၢင်ႇ ၵႃႉၽႅတ်ႈ ယိုၵ်ႈ၊ ယ တိုတ်းတၢင်ႇ ၵႃႉၽႅတ်ႈ ယၵ်း ယိုၵ်ႇ၊ ယ တိုတ်းတၢင်ႇ ၵႃႉၽႅတ်ႈ ယၵ်းၸမ်ႈ ယိုၵ်ႈ၊ ယ တိုတ်းတၢင်ႇ ၵႃႉၽႅတ်ႈ ၸမ်ႈၼႃႈ ယိုၵ်း၊ ယ တိုတ်းတၢင်ႇ ၵႃႉၽႅတ်ႈ ၸမ်ႈတႂ်ႈ ယိုၵ်ႉ၊ ယ တိုတ်းတၢင်ႇ ၵႃႉၽႅတ်ႈ ယၵ်းၶိုၼ်ႈ ယိုၵ်ႊ။ ယိုၵ် ယိုၵ်ႇ ယိုၵ်ႈ ယိုၵ်း ယိုၵ်ႉ ယိုၵ်ႊ။ ၶေႃႈ 15 ရ တိုတ်းတၢင်ႇ ၵႃႉၽႅတ်ႈ ရိူၵ်ႈ၊ ရ တိုတ်းတၢင်ႇ ၵႃႉၽႅတ်ႈ ယၵ်း ရိူၵ်ႇ၊ ရ တိုတ်းတၢင်ႇ ၵႃႉၽႅတ်ႈ ယၵ်းၸမ်ႈ ရိူၵ်ႈ၊ ရ တိုတ်းတၢင်ႇ ၵႃႉၽႅတ်ႈ ၸမ်ႈၼႃႈ ရိူၵ်း၊ ရ တိုတ်းတၢင်ႇ ၵႃႉၽႅတ်ႈ ၸမ်ႈတႂ်ႈ ရိူၵ်ႉ၊ ရ တိုတ်းတၢင်ႇ ၵႃႉၽႅတ်ႈ ယၵ်းၶိုၼ်ႈ ရိူၵ်ႊ။ ရိူၵ် ရိူၵ်ႇ ရိူၵ်ႈ ရိူၵ်း ရိူၵ်ႉ ရိူၵ်ႊ။ ဢေႃႈၶႃႈ ဢဝ်ၼႆၵမ်းၶႃႈၼေႃႈ။ ၾိုၵ် ၾိုၵ်ႇ ၾိုၵ်ႈ ၾိုၵ်း ၾိုၵ်ႉ ၾိုၵ်ႊ။ ၶေႃႈ 12 ၾိုၵ်း ၾိုၵ်ႇ ၾိုၵ်ႈ ၾိုၵ်း ၾိုၵ်ႉ ၾိုၵ်ႊ။ ၶေႃႈ 13 မိုၵ် မိုၵ်ႇ မိုၵ်ႈ မိုၵ်း မိုၵ်ႉ မိုၵ်ႊ။ ၶေႃႈ 14 ယိုၵ် ယိုၵ်ႇ ယိုၵ်ႈ ယိုၵ်း ယိုၵ်ႉ ယိုၵ်ႊ။ ၶေႃႈ 15 ရိူၵ် ရိူၵ်ႇ ရိူၵ်ႈ ရိူၵ်း ရိူၵ်ႉ ရိူၵ်ႊ။ ဢေႃႈၶႃႈ ထႅင်ႈၵမ်းၶႃႈၼေႃႈ။ ၾိုၵ် ၾိုၵ်ႇ ၾိုၵ်ႈ ၾိုၵ်း ၾိုၵ်ႉ ၾိုၵ်ႊ။ ၶေႃႈ 12 ၾိုၵ် ၾိုၵ်ႇ ၾိုၵ်ႈ ၾိုၵ်း ၾိုၵ်ႉ ၾိုၵ်ႊ။ ၶေႃႈ 13 မိုၵ် မိုၵ်ႇ မိုၵ်ႈ မိုၵ်း မိုၵ်ႉ မိုၵ်ႊ။ ၶေႃႈ 14 ယိုၵ် ယိုၵ်ႇ ယိုၵ်ႈ ယိုၵ်း ယိုၵ်ႉ ယိုၵ်ႊ။ ၶေႃႈ 15 ရိူၵ် ရိူၵ်ႇ ရိူၵ်ႈ ရိူၵ်း ရိူၵ်ႉ ရိူၵ်ႊ။ ဢေႃႈၶႃႈ တီႈၼႂ်းယူႇထုပ်ႉၵေႃႈ မီးသွၼ်ပၼ်ၶႃႈၼေႃႈ။ ၸိုဝ်ႈယူႇထုပ်ႉၵေႃႈ တီႈဢၼ်ၼႆႉၶႃႈ ၶဝ်ႈတူၺ်းလႆႈၶႃႈၼေႃႈ။ ဢေႃႈၶႃႈ တီႈၼႂ်းၾဵတ်ႉပုၵ်ႉၵေႃႈ မီးသွၼ်ပၼ်ၶႃႈၼေႃႈ။ ဢေႃႈၶႃႈ ပပ်ႉပီႇတႆးၵေႃႈ မီးပၼ်ယူႇၶႃႈ။ ပေႃးဝႃႈၽႂ်ၶႂ်ႈလႆႈၶႃႈၼေႃႈ ႁႂ်ႈၸွႆႈၵႃႈသူင်ႇၼႆၵေႃႈ ထၢႆႇပပ်ႉလိၵ်ႈ 150 ဝၢတ်ႇၶႃႈ။ တွင်ႈတၵ်ႉမႃးထၢမ်ၵၼ်လႆႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။